မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း မေးၼၢင်းၸၢႆးၸိူင်းထႆး ၸိုဝ်ႈသဵင်ယႂ်ႇၶႃႈ ၵူတ်ႇထတ်းႁူပ်ႉထူပ်းႁၼ်တၢင်းပဵၼ် ၶႅၼ်ႇသႃႇပွတ်ႇ ဝႃႈႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇယႂ်ႇလႄႈ ပဵၼ်လွင်ႈတီႈဢၼ်လၢႆၵေႃႉလႆႈထွမ်ႇလႆႈငိၼ်းယဝ်ႉၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၼႆႉၵေႃႈ ပူၼ်ႉမႃးဢမ်ႇလၢႆဝၼ်းၼႆႉၵူၺ်းၼႆၶႃႈၼေႃႈ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇထႆး လၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢၼ်ပဵၼ်မေးၼၢင်းၸၢႆးၸိူင်းထႆး ၸိုဝ်ႈသဵင်ယႂ်ႇ ဢၼ်မီးၸိုဝ်ႈဝႃႈ ဢေႇ ၽွၼ်းထိပ်ႉ ၼၼ်ႉၼႆၶႃႈၼႃႇ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၵူတ်ႇထတ်းထူပ်းႁၼ်ဝႃႈ မၼ်းၼၢင်းၼႆႉပဵၼ်တၢင်းပဵၼ်ၶႅၼ်ႇသႃႇပွတ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵေႃႉပဵၼ်ၸဝ်ႈၽူဝ် ဢၼ်ပဵၼ်ၸၢႆးၸိူင်းထႆး ၸိုဝ်ႈသဵင်ယႂ်ႇ ၸိုဝ်ႈႁွင်ႉဝႃႈ ပေႃႇ ၼထဝုတ်ႉ ၼႆၶႃႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ပဵၼ်လွင်ႈတီႈတူၵ်းဢူၵ်းတူၵ်းၸႂ်တႄႉတႄႉ ဢမ်ႇထၢင်ႇသေဢိတ်းဝႃႈ မေးၼၢင်းတူဝ်ၸဝ်ႈၵဝ်ႇ တေပဵၼ်တၢင်းပဵၼ်ဢၼ်ၼႆႉ ယဝ်ႉၵေႃႈ ဢမ်ႇယၢမ်ႈဝူၼ်ႉဝႃႈ မၼ်းတေၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼႆ ၼႂ်းၼႃႈႁေႃတေႃႇႁိူၼ်းၶဝ် တေလႆႈဝႃႈ ပဵၼ်ၶၢဝ်ႇႁၢႆႉလူင်ၵေႃႈ ဝႃႈလႆႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇမေႃယႃၶဝ်လၢတ်ႈဝႃႈ တၢင်းပဵၼ်ၶႅၼ်ႇသႃႇပွတ်ႇ ဢၼ်မေးၼၢင်းၸၢႆးၸိူင်းထႆးပဵၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ၵူၼ်းတီႈၼႂ်းဢေးသျႃးၼႆႉၵေႃႈ ပဵၼ်ၵၼ်ၼၼ်ႉၼႃႇၼေႃႈ ၵႆႉၵူတ်ႇထတ်းထူပ်းႁၼ်ယူႇ။ ၵွပ်ႈပိူဝ်ႈဝႃႈ ၵူၼ်းဢေးသျႃးၼႆႉ မၼ်းမီးဝႆႉၵျိၼ်းဢၼ်မီးၸိုဝ်ႈဝႃႈ EGFR ပေႃးဝႃႈမႃးလေႃးၵၼ်တင်းငဝ်းလၢႆး မိူၼ်ၸိူင်ႉဝႃႈ ဢၢႆၵွင်ႉဢၢႆၵွၼ်းဝႃႈသင်ဝႃႈၸိူင်ႉၼႆၵေႃႈ ယိင်ႈၶႅၼ်းမီးတိုဝ်ႉတၢင်းၸၢင်ႈပဵၼ်လႆႈငၢႆႈၸိူင်ႉၼႆၶႃႈၼႃႇ။ တၢင်းၾၢႆႇၸၢႆးၸိူင်းထႆးၼႆႉၵေႃႈ လႆႈလၢတ်ႈဝႃႈ ၶဝ်ၼႆႉၵေႃႈ တေယူႇႁိမ်းၶၢင်ႈ ၵေႃႉပဵၼ်မေးၼၢင်းၶဝ်သေ တေလုမ်းလႃးတူၺ်းထိုင်ၵၼ်ႁႂ်ႈလီတီႈသုတ်းသေလႄႈ တေတေႃႇသူႈယေႃးၵႃႇတၢင်းပဵၼ်ၼႆႉ ၵႂႃႇၸွမ်းၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ယွၼ်းသူးပၼ်ႁႂ်ႈ ၵေႃႉပဵၼ်မေးၼၢင်းၸၢႆးၸိူင်းထႆး ၸိုဝ်ႈသဵင်ယႂ်ႇ ပေႃးၸဵဝ်းႁၢႆၸဵဝ်းၶႅၼ်းသေၵမ်းၶႃႈ။ လိူဝ်သေၼၼ်ႉၶႃႈၼေႃႈ ၸၢႆးၸိူင်းထႆးၼႆႉၵေႃႈ ယင်းလၢတ်ႈထႅင်ႈဝႃႈ လူဝ်ႇလႆႈႁၵ်ႉၵၼ်ၼမ်ၼမ် မိူဝ်ႈမီးၵၼ်လႄႈၵၼ်ယူႇၼႆႉၼႆၶႃႈၼေႃႈ။ လုမ်းလႃးတူၺ်းထိုင်ၵၼ် သႂ်ႇၸႂ်ၵၼ်သေၵမ်း ယေႃးၵႃႇတၢင်းပဵၼ် ဝႃႈသင်ဝႃႈၸိူင်ႉၼႆ မၼ်းဝႃႈလႆႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၼေႃႈ။ တွၼ်ႈၼင်ႇဢၼ်ၼႆႉ ၶဝ်ၼႆႉၵေႃႈ ဢမ်ႇထၢင်ႇသေဢိတ်းဝႃႈ တေပဵၼ်လႆႈႁၼ်မေးၼၢင်း ပဵၼ်တၢင်းပဵၼ်ၸိူင်ႉၼႆသေၼေႃႈ လႆႈၸဵပ်းလႆႈၶၢၼ်ၸႂ်ၼႆ မၼ်းၸၢႆးၼႆႉၵေႃႈ ပဵၼ်ၸႂ်ဢမ်ႇလီသေဢိတ်းၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Standard ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈၼေႃႈ မိူဝ်ႈလဵဝ်ၼႆႉ တၢင်းပဵၼ်ဝႃႈႁၢင်ႈဝႃႈၸိူင်ႉၼႆၵေႃႈၼေႃႈ ၸင်ႇဝႃႈၼႆၶႃႈ။ ႁဝ်းၶႃႈတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းဢိတ်းၼိုင်ႈၶႃႈ။ တၢင်းပဵၼ်ၶႅၼ်ႇသႃႇပွတ်ႇၼႆႉၶႃႈၼႃႇ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈပဵၼ်တၢင်းပဵၼ်ႁၢႆႉလူင်ၵေႃႈဝႃႈလႆႈၼႆၶႃႈ။ ဢဝ်ဢသၢၵ်ႈသၢႆၸႂ်ၵူၼ်းမိူင်းထႆးၵႂႃႇၼႆႉ 40 ၵေႃႉတေႃႇဝၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈၼႃႇ 10 ၾၢင်ႁၢင်ႈဢၼ်ၼႆႉဝႃႈ ပဵၼ်တၢင်းပဵၼ်ၶႅၼ်ႇသႃႇပွတ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉၶႃႈ ပဵၼ်သမ်ႉဝႃႈ ဢမ်ႇလူတ်ႇလႅၼ်းယႃႈၼေႃႈ ဢမ်ႇလူတ်ႇလႅၼ်းယႃႈ ဝႃႈသင်ဝႃႈၸိူင်ႉၼႆၵေႃႈ မၼ်းပဵၼ်လႆႈမိူၼ်ၵၼ် ႁဵတ်းၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တူဝ်ၸဝ်ႈၵဝ်ႇ ဢမ်ႇလႆႈလူတ်ႇလႅၼ်းယႃႈၼေႃႈ ၵူၺ်းၵႃႈဝႃႈ ၵူၼ်းႁိမ်းႁိူၼ်းတူဝ်ၸဝ်ႈၵဝ်ႇလႄႈသင် ပႃးၸဵမ်ၵူၼ်းၼႂ်းႁိူၼ်းတူဝ်ၸဝ်ႈၵဝ်ႇ လူတ်ႇလႅၼ်းယႃႈ ၸဝ်ႈၵဝ်ႇလႆႈဢၢႆၵွင်ႉဢၢႆၵွၼ်း လႅၼ်းယႃႈၵႂႃႇပႃးလႄႈ ၸိူင်ႉၼႆၵေႃႈ ၸၢင်ႈတိူဝ်ႉၶိုၵ်ႉလႆႈ။ ၶေႃႈထီႉသွင်ၶႃႈၼႃႇ ပေႃးဝႃႈ ဢႅၵ်ႉသရေး ယူဝ်းယူဝ်းၼႆႉ မၼ်းဢမ်ႇၺႃးၼႆၶႃႈဢေႃႈ။ မၼ်းတေလႆႈၸႂ်ႉၶိူင်ႈဢႅၵ်ႉသရေး ၶိုၵ်ႉတွၼ်းလႄႈ ၸိူင်ႉၼႆ ၸင်ႇတေၸၢင်ႈႁူပ်ႉထူပ်း မိူဝ်ႈမၼ်းတႄႇပဵၼ်ယဝ်ႉ ႁဵတ်းၼႆၼႃႇ။ ၵွပ်ႈၼၼ်လႄႈ ႁဝ်းၶႃႈတေၵႆႉႁၼ်လႆႈဝႃႈ ဢၼ်ပိူၼ်ႈၵူတ်ႇထတ်းထူပ်းႁၼ်ၼႆႉ မၼ်းသမ်ႉပေႃးပဵၼ် ၶၵ်ႉထီႉသၢမ် ထီႉသီႇ ၶၵ်ႉႁၢင်ႈ ဢမ်ႇၸႂ်ႈၶၵ်ႉမိူဝ်ႈတႄႇမၼ်း ႁဵတ်းၼႆ ၵွပ်ႈပိူဝ်ႈဝႃႈ မိူဝ်ႈတႄႇမၼ်းၼႆႉ ပေႃးဝႃႈဢဝ်ၶိူင်ႈ ဢၼ်ဢႅၵ်ႉသရေး ယူဝ်းယူဝ်းၼႆႉ မၼ်းတူၺ်းဢမ်ႇႁၼ် ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈၼေႃႈ ၾၢင်ႁၢင်ႈမၼ်းၵေႃႈ တေယဵၼ်ယဵၼ်ၵူၺ်းၼႆၶႃႈဝႃႈ မၼ်းတေလၢမ်းလူင်းၵႂႃႇၼမ်ယဝ်ႉၼႆႁေလႄႈ မၼ်းၸင်ႇလႆႈၾၢင်ႁၢင်ႈမႃး ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈတႄႇတႄႇမၼ်းၼႆႉ ၽႂ်ၵေႃႈဢမ်ႇႁူႉဝႃႈမၼ်းပဵၼ် ဢမ်ႇထၢင်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းပဵၼ်ၵႂႃႇထိုင်ၶၼ်ႈထီႉသၢမ် ထီႉသီႇယဝ်ႉၸိူင်ႉၼႆ ၾၢင်ႁၢင်ႈႁႅင်းမၼ်းၸင်ႇလႆႈၾၢင်ႁၢင်ႈဢွၵ်ႇမႃးၸိူင်ႉၼႆဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ပဵၼ်ၸိူင်ႉႁိုဝ်ယဝ်ႉ ၸင်ႇတေလႆႈၵႂႃႇႁႃတူတ်ႇလႃႇၼႆၸိုင် ဢၢႆသွင်ဝူင်ႈၶိုၼ်ႈၼိူဝ် ယဝ်ႉၵေႃႈ သဵင်ႁၢပ်ႇၶႃႈၼေႃႈ ယူႇယူႇၵေႃႈ ဢဝ်သဵင်ႁၢပ်ႇသဵင်ႁႅင်ႈၵႂႃႇ။ ၶေႃႈထီႉသၢမ်ၵေႃႈ ၼမ်ႉၼၵ်းလူတ်းယွမ်းႁႅင်းၼႃႇ လူၺ်ႈတီႈဢမ်ႇလႆႈၵိၼ်ယႃႈၵိၼ်ႁၢင်ႈႁေမဵဝ်းၶႃႈၼႃႇ။ ယူႇယူႇ ၼမ်ႉၼၵ်းၵေႃႈလူတ်းယွမ်းၵႂႃႇ ႁဵတ်းၸိူင်ႉၼႆ။ ပေႃးဝႃႈမီးၾၢင်ႁၢင်ႈသၢမ်ဢၼ် ဢၼ်ဝႃႈမႃးၼႆႉၼႆတႄႉၵေႃႈ လူဝ်ႇလႆႈႁိမ်ၼႅတ်ႈၵႂႃႇႁႃမေႃယႃယဝ်ႉၼႆၶႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈၼေႃႈ ฝุ่นควัน PM 2.5 ဢၼ်ၼႆႉၵေႃႈ လီမႆႈၸႂ်တႄႉတႄႉၶႃႈ။ ฝุ่นၼႆႉ မၼ်းလဵၵ်ႉၼႃႇ မၼ်းၶဝ်ႈထိုင်လႆႈတီႈထုင်လူမ်းပွတ်ႇႁဝ်း ၸိူင်ႉၼႆၼႃႇ။ ပေႃးယဝ်ႉၵေႃႈ မၼ်းတေၵႂႃႇႁဵတ်းႁၢႆႉၶိူင်ႈဢင်ႇၵႃႇတူဝ်ၵိင်း ၼႂ်းသဵဝ်ႈၼႂ်းႁၢင်ႁဝ်း ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ပေႃးဝႃႈပဵၼ်ၶၢဝ်းတီႈ ฝุ่นควัน PM 2.5 လိူင်ႇဝႃႈႁၢင်ႈဝႃႈၼႆ ႁႂ်ႈႁဝ်းၶႃႈသႂ်ႇၽႃႈတူမ်းသူပ်း N95 ၵူႈပွၵ်ႈၵူႈၵမ်း မိူဝ်ႈႁဝ်းၶႃႈဢွၵ်ႇႁိူၼ်းၵႂႃႇတႂ်ႈမိူဝ်းၼိူဝ်ၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁူၵ်းၶႃႈၼေႃႈ။ ၵႂၼ်းၾႆး ၵႂၼ်းၵူႈလွင်ႈလွင်ႈ တီႈၼႂ်းႁိူၼ်းႁဝ်း ဢၼ်ၼႆႉၵေႃႈ မၼ်းၸၢင်ႈႁဵတ်းႁႂ်ႈပဵၼ်ၶႅၼ်ႇသႃႇလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းႁဵတ်းၶႃႈႁဵတ်းၶဝ်ႈႁဵတ်းၽၵ်းႁေၵေႃႈ မၼ်းမီးၵႂၼ်းၸိူင်ႉၼႆၼႆႉၼႃႇ။ ယဝ်ႉၵေႃႈ တႆႈတဵၼ်းႁွမ် မိူဝ်ႈလဵဝ်တဵၼ်းႁွမ်ၼႆႉ မၢင်တီႈမၢင်တီႈ ပိူၼ်ႈၵေႃႈဢမ်ႇတႆႈၵၼ်ယဝ်ႉၶႃႈၼႃႇ။ ထႅင်ႈဢၼ်ၼိုင်ႈၵေႃႈ ၼမ်ႉႁွမ် မိူၼ်ၸိူင်ႉၼင်ႇ မၢင်ၵေႃႉမၢင်ႁိူၼ်းၶႃႈၼေႃႈ ၵေႃႈၸိူဝ်းၶႂ်ႈႁႂ်ႈႁိူၼ်းတူဝ်ၸဝ်ႈၵဝ်ႇ ႁွမ်ႁွမ်ၼႆၶႃႈၼႃႇ။ သိုဝ်ႉၼမ်ႉႁွမ် ၵႃႈပေႃႉၵႃႈပႄႉ မႃးတမ်းဝႃႈ မႃးသိတ်ႇမႃးႁၢင်ႈဝႃႈ ႁဵတ်းၸိူင်ႉၼႆ ပႃးၸဵမ်သပရေး ႁဵတ်းလွင်ႈမူတ်းသႂ် ပၼ်သဵဝ်ႈဢၢႆႁွမ်လႄႈ ၸိူင်ႉၼႆၼႆႉ မၼ်းၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇပွတ်ႇတူဝ်ၸဝ်ႈၵဝ်ႇလႆႈ ႁဵတ်းၼႆၼႃႇ။ ပႃးၸဵမ်ၾုၼ်ႇတီႈၼႂ်းဢႄးၼႆႉၶႃႈၼေႃႈ ဢႄးႁဝ်းၼၼ်ႉၵေႃႈ ႁိုင်ႁိုင်ၼၢၼ်းၼၢၼ်း ႁဝ်းၵေႃႈလူဝ်ႇလႆႈၵႆႉလၢင်ႉပၼ်ၶႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈၼႃႇ ၽူႈယိင်းၼႆႉၵေႃႈ မီးတိုဝ်ႉတၢင်းပဵၼ်လႆႈမိူၼ်ၵၼ် ပဵၼ်သမ်ႉဝႃႈ ဢမ်ႇလူဝ်ႇလႅၼ်းယႃႈ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇ ၼၢင်းယိင်းဢၼ်ယူႇဝႆႉတီႈၼႂ်းဝဵင်းၼႆႉ ယိင်ႈၶႅၼ်းလီလႆႈမႆႈၸႂ်ယဝ်ႉၶႃႈၼႃႇ။ ၵူၼ်းႁဵတ်းၵၢၼ်ၼႂ်းလုမ်းၼႂ်းၸႂ်ၶဝ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းၵႂႃႇႁဵတ်းၵၢၼ်ၼႆႉ မၼ်းတေမီးဢၢႆၵွင်ႉဢၢႆၵႂၼ်း ၵႂၼ်းလူတ်ႉၵၼ်ႇ ႁၢင်ႈႁႅင်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉပႅတ်ႇၶႃႈ ပဵၼ်သမ်ႉဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း ဢမ်ႇပဵၼ်ၼႆၵေႃႈ ၸၢင်ႈပဵၼ်လႆႈမိူၼ်ၵၼ်ၼႆၶႃႈၼေႃႈ။ တၢင်းပဵၼ်မၢင်မဵဝ်းၼႆႉ ပိူၼ်ႈတေဝႃႈ မႃးၸွမ်းၶိူဝ်းမၼ်း မႃးၸွမ်းၸိူဝ်ႉၶိူဝ်း သင် ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ တၢင်းပဵၼ်ဢၼ်ၼႆႉၼႆႉတႄႉၵေႃႈ ဢမ်ႇမီးၵူၼ်းၼႂ်းႁိူၼ်းဢမ်ႇပဵၼ်ၵေႃႈ ၸၢင်ႈတိတ်းၸပ်းလႆႈမိူၼ်ၵၼ် ႁဵတ်းၼႆၶႃႈဝႃႈၼႃႇ။ ဢေႃႈ ၶေႃႈထီႉၵဝ်ႈၶႃႈၼႃႇ လူဝ်ႇလႆႈၵူတ်ႇထတ်းယူႇ ပေႃးဝႃႈႁဝ်းမိူၼ်ၸိူင်ႉဝႃႈ ၾၢင်ႉတူၺ်းၾၢင်ႉႁၢင်ႈတူဝ်ၸဝ်ႈၵဝ်ႇဝႃႈ ငဝ်းလၢႆးမၼ်းပေႃးၸႂ်ႈယူႇၼႆ ၶိမ်ႇၼႅတ်ႉၵႂႃႇထတ်း သင်ဝႃႈၵႂႃႇထတ်းႁေ ႁူပ်ႉထူပ်းႁၼ်တီႈမၼ်းယူႇဝႆႉတီႈၼႂ်းၸၼ်ႉမၢႆၼိုင်ႈ ဢမ်ႇၼၼ်မၢႆသွင်ၼႆတႄႉၵေႃႈ မၼ်းၵေႃႈတေၸၢင်ႈယႃလႆႈယူႇၼၼ်ႉၼႃႇၼေႃႈ။ ၸဵဝ်းထတ်းႁၼ်ၵေႃႈ ၸဵဝ်းယူတ်းယႃလႆႈဝႆး ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈထီႉ 10 ၼႆႉၵေႃႈ ယႃႇပေပႂ်ႉႁႂ်ႈပဵၼ်ၵွၼ်ႇၼႃႇ ၸင်ႇၵွႆႈမႃးလုမ်းလႃးတူၺ်းထိုင် ၽႂ်ယူႇလီတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ တႄႇဢဝ်ဝၼ်းမိူဝ်ႈလဵဝ်ၼႆႉၵႂႃႇၶႃႈၼႃႇ ႁႂ်ႈသႂ်ႇၸႂ်လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇလႄႈ ၵူၼ်းၼၼ်ႉ ၵူၼ်းတီႈၸဝ်ႈၵဝ်ႇႁၵ်ႉၼၼ်ႉသေၵမ်းၼႆၶႃႈၼေႃႈ။ သႂ်ႇၸႂ်လုမ်းလႃးတူၺ်းထိုင်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈမႃးတီႈ ထႆးရတ်ႉၼိဝ်းသျူဝ်း ၼႆၶႃႈၼေႃႈ လႆႈၵဵပ်းႁွမ်တွမ်တႅမ်ႈတၢင်ႇဝႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ ပေႃးတေလႆႈႁပ်ႉထွမ်ႇလႆႈႁပ်ႉႁူႉ ယဝ်ႉၵေႃႈလႆႈၾၢင်ႉသတိ လွင်ႈပၢႆးယူႇလီၵၼ်လႄႈ ၸိူဝ်းၼႆႉၶႃႈၼႃႇ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။